တေလႆႈပဵၼ်သင်ၵေႃႈ ၼၢင်းသမီးမၢင်းသႃး ဢၼ်ဝႃႈၼႃႇ ၵေႃႈတေတူၺ်းၵူႈတင်းၵမ်ႇၽႃႇၼႃႇ။ ဢေႃႈ ၸႂ်ႈၶႃႈယဝ်ႉ။ မႃးဝဵၼ်းထဵၼ်းၼေႃႈ မႃးၸုတ်ႇတဵၼ်းလူႇၽြႃးပဵၼ်ၸဝ်ႈၼႃႇ။ ၸႂ်ႈၶႃႈယဝ်ႉ။ ဢေႃႈၶႃႈ။